ႁဝ်းၶဝ်သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053-276-068 လႄႈ 092-246-8579။ ၸွႆႈၵၼ်ၶိုၼ်ႈၸၢင်ႇဝၢင်း ၸွႆႈၵၼ်ႁၢင်ႈၸၢင်ႇငၢမ်း ၸွႆႈၵၼ်ဢဝ်ၸၢင်ႇလႆႈ ၸွႆႈၵၼ်ၶၢႆႉၸၢင်ႇယႃႈ ႁဝ်းၶႃႈတင်းသဵင်ႈ ၸွႆႈၵၼ်တႃႉ။ ဢၼ်မႂ်းလုၵ်ႉၸုၵ်းလႆႈ ဝၢႆးသေမႂ်းလူမ်ႉၵႂႃႇ ပွၵ်ႈၵမ်းလိုၼ်းၼၼ်ႉ ပဵၼ်လွင်ႈဢွင်ႇပေႉယဝ်ႉ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁူပ်ႉထူပ်းၸွမ်းၵၼ်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈ ယိင်းမေႃၶၢဝ်ၼူၼ်း သုၽႃဝၼ်း ၸိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ထိုင်မႃးၼႂ်းဝၼ်းသုၵ်း ထီႉ 23 လိူၼ်ထူၼ်ႈ 5 2025 ပီပုတ်ႉထ 2568 ပီတႆး 2119 ပီၵေႃးၸႃႇ 1387 ၶု ထိုင်မႃးလိူၼ် 6 လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉသေ ယူႇပဵၼ်ဢူၺ်းၵေႃႉဢူၺ်းသႄႈ ၸွမ်းပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်တီႈၼႆႈ ၼင်ႇၵၢင်ၸႂ်ယိူင်းဢၢၼ်းပီႈၼွင်ႉႁဝ်းၶဝ်ၼၼ်ႉ ႁႂ်ႈတဵမ်ထူၼ်ႈၵၼ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၼႆၶႃႈ။ မေႃၶၢဝ်ၼူၼ်း ယွၼ်းသူးပၼ်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ဢၼ်ၶဝ်ႈမႃးထွမ်ႇၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈယူႇၶႃႈ။ မိူဝ်ႈၼႆႉသမ်ႉပဵၼ်ဝၼ်းသုၵ်းသေၼႆၶႃႈ ၼႃႈၵၢၼ်ႁဝ်းၶႃႈၼၼ်ႉၵေႃႈ တေလႆႈလိုဝ်ႈဝၼ်းသဝ်ဢႃးတိတ်ႉ ၵူၺ်းၵႃႈဝႃႈ ပေႃးဝႃႈယူႇ လူဝ်ႇလႆႈၶဝ်ႈဝဵၼ်း လူဝ်ႇလႆႈၶဝ်ႈမႃးႁဵတ်းၵၢၼ် ၸဵမ်ၸိူဝ်းၼႆႉၵေႃႈ ပဵၼ်ပၢႆလႅၵ်ႈလၢႆႈ ပၼ်ပုတ်ႈၵၼ် ၶဝ်ႈမႃးႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၶႃႈ ဢၼ်ႁဝ်းၶႃႈမႃးႁူပ်ႉမႃးထူပ်းၸွမ်း ပေႃႈမႄႈပီႈၼွင်ႉႁဝ်းၶဝ်ၼႆႉၼႆၵေႃႈ တေၶတ်းၸႂ်ဢဝ်ၶၢဝ်ႇငၢဝ်းလၢႆလွင်ႈလၢႆဢၼ် ၽၢၵ်ႇတွၼ်ႈ ယိုၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် တင်းမူတ်းတင်းသဵင်ႈယူႇဢမ်ႇႁၢင်ႉၶႃႈၼေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ၶၢဝ်ႇငၢဝ်းဢွၼ်တၢင်းၼႆႉ တေဢဝ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၾိင်ႈၾႃႉရႃႇသီႇ ဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် ယွၼ်ႉပိူဝ်ႈဝႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈ တေႃႇပေႃးထိုင်ဝၼ်းထီႉ 28 ၶႃႈၼေႃႈ ၾူၼ်လူမ်းလူမ်း တေၸၢင်ႈတူၵ်းလူင်းမႃး တၢင်းပွတ်းႁွင်ႇၸိုင်ႈထႆး မႄႈႁွင်ႈသွၼ် ၵဵင်းမႂ်ႇ လမ်းပုၼ်း လမ်းပၢင်း လၢႆတီႈလၢႆတၢင်းၶႃႈ။ ႁႂ်ႈၾၢင်ႉၵၼ်ဝႆႉၸွမ်းၼႆၶႃႈ။ ၼမ်ႉထူမ်ႈၼမ်ႉၼွင်း တေၸၢင်ႈၵိူတ်ႇၶိုၼ်ႈလႆႈၼႆၶႃႈ။ ၸဝ်ႈႁႆႈၸဝ်ႈသူၼ် ၸဝ်ႈၼႃးႁဝ်းၶဝ် မၢၵ်ႇၶဝ်ႈတဝ်ႈၼမ်ႉၼႆၵေႃႈ လူဝ်ႇလႆႈႁၢင်ႈႁႅၼ်း လူလွမ်ၵုမ်းထိင်းတူၺ်း ၼင်ႇႁိုဝ်ပေႃးတေ မၢၵ်ႇၶဝ်ႈတဝ်ႈၼမ်ႉ တေဢမ်ႇလူႉသုမ်းႁၢႆၼမ်ၼၼ်ႉ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈ ၸိူင်ႉၼင်ႇၼႆၶႃႈဢေႃႈ။ ယဝ်ႉၵေႃႈ တွၼ်ႈတႃႇၼႂ်းဝၼ်းထီႉ 23 ၼႆႉ ၼႆၼၼ်ႉၶႃႈ ပိူၼ်ႈၵေႃႈတေမီးၼႆၶႃႈ လွင်ႈတၢင်း သႂ်ႇလွင်းမွၵ်ႇၵၼ် တီႈတၢင်းဝတ်ႉၸေႇတီႇလူင် ၼႂ်းဝဵင်းၸႄႈတွၼ်ႈၵဵင်းမႂ်ႇၼႆၶႃႈ။ ၼႆႉၵေႃႈတေမီး သႂ်ႇၶၼ်တွၵ်ႇဢိၼ်းထၶိၼ် ၼႆၼၼ်ႉၶႃႈ။ သဝ်လၵ်းမိူင်းၸႄႈတွၼ်ႈၵဵင်းမႂ်ႇ မိူဝ်ႈၼႆႉၵေႃႈတေမီး ပိူၼ်ႈႁွင်ႉဝႃႈ လွင်ႈပၢင် ဢႃႇရႃႇထၼႃႇ ၽြႃးၸဝ်ႈၾူၼ်သႅၼ်ႁႃႇၼႆၶႃႈ။ ယုမ်ႇယမ်ဝႃႈ တေၸၢင်ႈမီးၾူၼ်တူၵ်းလူင်းမႃးယူႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁၢင်ႈႁႅၼ်းၵၼ်ဝႆႉၼႆၼႃႇၶႃႈ။ ပိူၼ်ႈၵေႃႈမီး ၵႂႃႇတၢင်းဝတ်ႉၸေႇတီႇလူင် ပိူၼ်ႈၵေႃႈတေမီး ႁၢင်ႈႁႅၼ်းၵၼ်ဝႆႉၼၼ်ႉၶႃႈၼေႃႈ။ တေမီးဝၼ်းထီႉ 23 တေႃႇထိုင်ဝၼ်းထီႉ 29 ၶႃႈ။ ပီႈၼွင်ႉၶဝ်ၵေႃႈ မီးၶၢဝ်းယၢမ်းတူဝ်ႈတၼ်းၶၢဝ်းလႂ်ၼႆၵေႃႈ ဢွၼ်ၵၼ်ၵႂႃႇ တွၼ်ႈတႃႇၸၢဝ်းၶိူဝ်းၵႃႈယမ်ပုတ်ႉထၽႃႇသႃႇၼၼ်ႉၶႃႈၼႃႇၼေႃႈ ၵႂႃႇလွင်းမွၵ်ႇလွင်းသွမ်းၵၼ်ၼႆၶႃႈ။ သဝ်ဢိၼ်းထၶိၼ် သဝ်လၵ်းမိူင်း တီႈဝတ်ႉၸေႇတီႇလူင်ၵေႃႈလႆႈမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈပဵၼ်ၽိထီသႂ်ႇၶၼ်တွၵ်ႇၼႆၶႃႈ။ ၵူႈပီပီၵေႃႈ တိုၼ်းတေမီးမႃး ဝူင်ႈဝၢင်း လိူၼ် 5 လိူၼ် 6 ၸိူင်ႉၼင်ႇၼႆယဝ်ႉ ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ တူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈၼေႃႈ။ သိုပ်ႇၼႆႉမႃးထႅင်ႈၼႆၶႃႈ ပီႈၼွင်ႉၶဝ်ၶႃႈ ၵဵဝ်ႇၵပ်းလွင်ႈသိင်ႇဝႅတ်ႉလွမ်ႉလႄႈ သၽႃႇဝ ၾိင်ႈတိုၼ်းပဵၼ်ႁဝ်းၶႃႈၼၼ်ႉၼႆၶႃႈ ပီႈၼွင်ႉႁဝ်းၶဝ် မၼ်းၵေႃႈတေမီးၼၼ်ႉၶႃႈၼႃႇၼေႃႈ။ ယွၼ်ႉၵၢၼ်ၶုတ်းႁႄႈၼႂ်းၼႃႈလိၼ်ဝႃႉလႄႈ ပႃၼႂ်းၼမ်ႉၵူၵ်းၼၼ်ႉ မီးထၢတ်ႈသၢၼ်ၵွင်ႉ ထၢတ်ႈသၢၼ်ၶႅမ်ႇမီႇၵႄႇ ဢၼ်ႁဵတ်းႁႂ်ႈပဵၼ်ၽေးတုမ်ႉတိူဝ်ႉၸွမ်းၼမ်ႉၼႆၶႃႈ ဢၼ်လႆၽၢၼ်ႇမႃးၸဵမ်ၸိူဝ်းၼၼ်ႉၼႆၶႃႈ ႁဵတ်းႁႂ်ႈလွင်ႈယူႇသၢင်ႈၵိၼ်သဝ်း ၵူၼ်းဝၢၼ်ႈၵူၼ်းႁိူၼ်းႁိမ်းႁွမ်းၸိူဝ်းၼၼ်ႉၵေႃႈ မီးလွင်ႈလူႉသုမ်းၼမ် ယဝ်ႉၵေႃႈပႃၼၼ်ႉၵေႃႈမီးလွင်ႈ ပဵၼ်မီးထၢတ်ႈသၢၼ်ၵွင်ႉၼၼ်ႉၶႃႈၼႃႇၼေႃႈ။ ၽၢႆႇသၽႃႇဝဝႅတ်ႉလွမ်ႉမိူင်းထႆးၶဝ်လၢတ်ႈဝႆႉဝႃႈ ယွၼ်ႉပိူဝ်ႈဝႃႈ ၵၢၼ်ၶုတ်းႁိၼ်ႁႄႈၼႂ်းၼႃႈလိၼ် ၽွင်းငမ်းတပ်ႉသိုၵ်းဝႃႉ UWSA ၶဝ် ၼႂ်းမိူင်းတႆးပွတ်းဢွၵ်ႇ လႄႈ မႄႈၼမ်ႉၵူၵ်း ဢၼ်လႆလွင်ႈမႃးတၢင်းလႅၼ်လိၼ်ၵဵင်းႁၢႆး လႄႈ တၢင်းၵဵင်းမႂ်ႇၼၼ်ႉ မီးလွင်ႈဝူၺ်ႇႁၢင်ႈသေ ပႃၼႂ်းၼမ်ႉၵေႃႈ လႆႈႁၼ်မီးၵွင်ႉမီးငူၼ်ႉဝႆႉ ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဝၢႆးၼမ်ႉထူမ်ႈမိူဝ်ႈပီၵၢႆ 2024 ၼၼ်ႉ လႆႈႁၼ်ၽၢင်ႁၢင်ႈပႃၶႄႉၼႂ်းၼမ်ႉၵူၵ်း မီးလွင်ႈလႅၵ်ႈလၢႆႈ ႁၼ်ႁွႆးၸဵပ်းႁွႆးယဵၼ် မီးတုမ်ႇဢွၼ်ႇၸိူဝ်းၼၼ်ႉ။ ပႃၶႄႉဢၼ်ဝႃႈၼၼ်ႉ မဵဝ်းဢၼ်ႁႃၵိၼ်ယိူဝ်ႇၼႂ်းၵုမ်ႇၼႂ်းငႂ်ႈ ဢၼ်သၢၼ်ၵွင်ႉၸၢင်ႈတူပ်းၶင်ဝႆႉၼၼ်ႉ လွင်ႈၼႆႉတႄႉၵေႃႈ ၸၢင်ႈၵဵဝ်ႇၶွင်ႈၸွမ်းၵၢၼ်ၶုတ်းႁႄႈၼႂ်းမိူင်းမျၢၼ်ႇမႃႇ ႁူမ်ႈတုမ်မျၢၼ်ႇမႃႇ ၸိူင်ႉၼင်ႇၼႆယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ လူင်ပွင်ၸိုင်ႈမိူင်းထႆး ထုၵ်ႇလီဢုပ်ႇၵုမ်ၵၼ်တင်းလူင်ပွင်ၸိုင်ႈမိူင်းမျၢၼ်ႇမႃႇ တႃႇတေၵိုတ်းယိုတ်းပႅတ်ႈ လွင်ႈၶုတ်းႁိၼ်ႁႄႈၼႂ်းပိုၼ်ႉတီႈႁူဝ်ၼမ်ႉၵူၵ်းၼႆၶႃႈ။ ႁွင်ႈၵၢၼ်ၽၢႆႇႁဵတ်းၵၢၼ်ပႃၼႆၵေႃႈ ထုၵ်ႇလီလႆႈထႅမ်ႁႅင်း ၵူတ်ႇထတ်းပႃ ဢၼ်ၸပ်းတၢင်းပဵၼ်ရေႃးၵႃႇ ဢၼ်မီးၼႂ်းၼမ်ႉၵူၵ်းၼၼ်ႉထႅင်ႈ ယႃႇပေလႃႈလီၵႂႃႇသိုဝ်ႉမႃးၵိၼ် ပေႃးပႃမီးႁွႆးၸဵပ်းႁွႆးယဵၼ် ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ မႄႈၼမ်ႉၵူၵ်းၼၼ်ႉ မၼ်းတေလုၵ်ႉၼႂ်းၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇ ပွတ်းဝၼ်းဢွၵ်ႇသေ လတ်းလႆလူင်းမႃးၼႂ်းၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၸႄႈဝဵင်းၵဵင်းႁၢႆး ၵဵင်းသႅၼ် ၼႂ်းၸႄႈတွၼ်ႈၵဵင်းႁၢႆး တၢင်းယၢဝ်းၼႂ်းမိူင်းထႆး မီးမွၵ်ႈ 285 ၵီႇလူဝ်ႇမီႇတႃႇၼႆၶႃႈ။ ႁၢင်ၼမ်ႉလႆလွင်ႈလူင်းၵႂႃႇၼႂ်းၼမ်ႉၶွင်လႄႈ လွင်ႈ သၢႆၼမ်ႉႁူၺ်ႈႁၢင်ႈ မီးၵွင်ႉသၢၼ်ထၢတ်ႈၼၼ်ႉ ၸၢင်ႈတုမ်ႉတိူဝ်ႉပႃး တင်းမိူင်းလၢဝ်းထႅင်ႈလူးၵွၼ်ႇ ၼႆၼၼ်ႉၶႃႈ။ တီႈၵၢၼ်ၶုတ်းႁႄႈၶုတ်းၶမ်းၼၼ်ႉၶႃႈ လႆႈၸႂ်ႉတိုဝ်းပႃး ထၢတ်ႈသၢၼ်ၶေႇမီႇ ဝၢႆးသေ လႆႈႁႄႈလႆႈၶမ်းယဝ်ႉ ၶီႈၾုၼ်ႇထၢတ်ႈဢၼ်ႁူၺ်ႈႁၢင်ႈၼၼ်ႉ ၸိုမ်းၶဝ်ႈၵႂႃႇၼႂ်းၼမ်ႉ ၼႂ်းလိၼ် ဢၼ်မီးတီႈၸမ်ၶမ်းလႄႈ ႁႄႈၼၼ်ႉၶႃႈ ဢၼ်ႁႃယၢပ်ႇၼႂ်းလိၼ်သႅပ်ႇၼၼ်ႉၵေႃႈ မီးတီႈၼမ်ႉၵူၵ်းလႄႈ ၸင်ႇမီးလွင်ႈတၢင်းတုမ်ႉတိူဝ်ႉလႄႈ ၽွၼ်းတုမ်ႉယွၼ်ႈမႃး ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ ႁဝ်းၶႃႈၵေႃႈ ဢဝ်မႃးၽၢၵ်ႇဝႆႉပၼ် ပေႃးဝႃႈတေၵိၼ် ပႃ ၸဵမ်ၸိူဝ်းၼၼ်ႉၵေႃႈ လူဝ်ႇလႆႈဝႆႉၾၢင်ႉၵၼ် ၼႂ်းၼမ်ႉၵူၵ်းၶႃႈၼေႃႈ ပီႈၼွင်ႉၶဝ်ၶႃႈ။ လူဝ်ႇလႆႈထွမ်ႇၶၢဝ်ႇတူၺ်းလီလီၶႃႈၼေႃႈ။ ၼမ်ႉၵူၵ်းဝႃႈ ၼမ်ႉႁူၵ်းဝႃႈ မၼ်းတေမီးၵူၺ်းၵႃႈ ၼမ်ႉႁူၵ်းၼႆႉ ဢမ်ႇၸႂ်ႈၶႃႈၼႃႇ။ ၵမ်းမႃးၵူႈပီႈၼွင်ႉၶဝ် ထွမ်ႇၶၢဝ်ႇၽိတ်းၼႆ ႁဝ်းၶႃႈလူဝ်ႇလႆႈထွမ်ႇတူၺ်း ၶၢဝ်ႇငၢဝ်းလီလီၵၼ် ၼင်ႇႁိုဝ်ပေႃးတေ ဢမ်ႇမီးလွင်ႈတၢင်းတုမ်ႉတိူဝ်ႉ ဢၼ်လႂ်ဢၼ်ၼိုင်ႈၼၼ်ႉ ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ၶၢဝ်ႇငၢဝ်းထႅင်ႈၼိုင်ႈဢၼ်ၶႃႈ သိုၵ်းမၢၼ်ႈၶႃႈႁႅမ်တၢႆ ၵူၼ်းယွင်ႁူၺ်ႈၵေႃႉၼိုင်ႈၶႃႈ။ သိုၵ်းမၢၼ်ႈယိုတ်းမိူင်း တင်းပျီႇတူႉၸိတ်ႉပဢူဝ်း PNO ၶႃႈႁႅမ်တၢႆ ထဝ်ႈၸၢႆးၵေႃႉၼိုင်ႈ တီႈဝဵင်းယွင်ႁူၺ်ႈ ယဝ်ႉၵေႃႈ ဢဝ်ၾႆးၽဝ်ႁိူၼ်းယေးၵူၼ်းဝၢၼ်ႈထႅင်ႈ 40 လင်ပၢႆ။ ပူၼ်ႉမႃး မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 2025 ယၢမ်းဝၢႆးဝၼ်း သိုၵ်းမၢၼ်ႈၵႂႃႇတီႉၺွပ်းဢဝ် လုင်းၸိင်း ဢႃႇယု 54 ပီ ဢၼ်ၼွၼ်းပႂ်ႉႁႆႈ တၢင်းၼွၵ်ႈဝၢၼ်ႈၸၢင်ႉၸွႆႉ ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ၺႃးသိုၵ်းၶဝ် ဢဝ်မိတ်ႈပၢတ်ႇၶေႃးသေ လူႉႁၢႆတၢႆၵႂႃႇ ယဝ်ႉၵေႃႈ ဢဝ်ငိုၼ်းၵႂႃႇထႅင်ႈ 90 ပၢႆၼၼ်ႉၶႃႈၼႃႇၼေႃႈ သႅၼ်ၵႅပ်ႈ ယူႇတီႈၵဝ်ႉငဝ်ႈသုၼ်ႇလႆႈၵူၼ်း ၸိုင်ႈတႆး SHIF ဢွၵ်ႇၽိုၼ်လိၵ်ႈတဝ်ႈ တမ်းငဝ်းလၢႆးဝႆႉဝႃႈ ၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ် လွင်ႈတၢင်းၸိူဝ်းၼႆႉၵေႃႈ ယၢမ်းၽွင်းတေႃႈလဵဝ် လွင်ႈႁူမ်ႇလူမ်ႈ လွင်ႈၵႂႃႇမႃးပႆ ၸဵမ်ၸိူဝ်းၼႆႉ ပီႈၼွင်ႉၶဝ် ထုၵ်ႇလီလႆႈဝႆႉၾၢင်ႉၵၼ်ဝႆႉၼမ်ၼမ် ၼင်ႇႁိုဝ်ပေႃးတေ ၵႂႃႇတၢင်းႁႂ်ႈလွတ်ႈၽေးလႄႈ ဢမ်ႇတုမ်ႉတိူဝ်ႉၸွမ်းၽႂ်လႂ်ၽႂ်ၼိုင်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ် ၸိူင်ႉၼင်ႇၼႆၶႃႈ။ မီးထႅင်ႈဢၼ်ၼိုင်ႈ ပၢင်သွၼ်လိၵ်ႈတႆး တီႈၵဵင်းလၢဝ် ဢမ်ႇပဵၼ်ၸတ်းမႃး 10 ပီပၢႆ ပီၼႆႉပဵၼ်ၸတ်းၶိုၼ်းယဝ်ႉ ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ၽဝၵၢၼ်ပဵၼ်တႆးၼႆႉၵေႃႈ ယူႇလႂ်ၵေႃႈၼႃႈလဵၵ်ႉ ဢိင်ၼိူဝ်ငဝ်းလၢႆးသေ ၵၢၼ်မိူင်းၵေႃႈဢမ်ႇဢွင်ႇ တေဝႃႈၸႂ်ယႂ်ႇၵၢၼ်သိုၵ်းၼႆၵေႃႈ ၵူၼ်းမိူင်းၵူၺ်းၵေႃႈ ၵုမ်ႇလႆႈပၢႆႈလႆႈၼီၵၼ်ၵူၺ်းၼၼ်ႉၶႃႈၼႃႇ။ ၽၢႆႇပၢႆးမၢၵ်ႈမီးၵေႃႈ ၵုမ်ႇလႆႈသႂ်ႇၶွၼ်ႇ ၽၢႆႇပၢႆးပၺ်ႇၺႃႇ ယိင်ႈၶႅၼ်းၼႃႈလဵၵ်ႉၶႃႈ။ ၵူၼ်းၼုမ်ႇလုၵ်ႈဢွၼ်ႇ ဢမ်ႇမီးတိုဝ်ႉတၢင်းလႆႈႁဵၼ်းလိၵ်ႈႁဵၼ်းလၢႆးသင် ၵုမ်ႇလႆႈၶၢႆပၢႆႉတီႈယူႇ တီႈၼိုင်ႈယဝ်ႉၵႂႃႇတီႈၼိုင်ႈ ၸိူင်ႉၼင်ႇၼႆသေ ၸိူဝ်းႁွတ်ႈထိုင်မိူင်းထႆးမိူင်းၶႄႇၵေႃႈ လိၵ်ႈမိူင်းပိူၼ်ႈတႄႉၵေႃႈ မီးတိုဝ်ႉတၢင်းလႆႈႁဵၼ်းယူႇသေတႃႉ လိၵ်ႈပေႃႈမႄႈတူဝ်ၸဝ်ႈၵဝ်ႇသမ်ႉ ဢမ်ႇမီးတိုဝ်ႉတၢင်းတေလႆႈႁဵၼ်းလႆႈသွၼ်ၶႃႈၼႃႇ။ မိူၼ်ၼင်ႇတီႈတၢင်းဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၼႆႉၼႆၶႃႈ တႃႇပိုတ်ႇပၢင်သွၼ်လိၵ်ႈတႆးၶၢဝ်းမႆႈဢွၼ်ႇၵူၺ်းၵေႃႈ ဢမ်ႇလႆႈသွၼ်ႁဵၼ်းလိၵ်ႈတႆးမႃး မီး 10 ပီပၢႆယဝ်ႉ။ ၼႂ်းပီ 2025 ၼႆႉတႄႉၵေႃႈ ၸင်ႇလႆႈပိုတ်ႇပၢင်သွၼ်လိၵ်ႈၶိုၼ်း ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ မိူင်းႁူမ်ႈတုမ်မၢၼ်ႈၼႆႉ တႃႇၵူႈၸၢဝ်းၶိူဝ်း တေမီးတိုဝ်ႉတၢင်းပူင်သွၼ် ၽႃႇသႃႇလိၵ်ႈလၢႆးၵႂၢမ်းလၢတ်ႈၸဝ်ႈၵဝ်ႇၶိုၼ်းၼႆႉ ဢမ်ႇငၢႆႈၼႆၶႃႈ။ ပေႃးလၢတ်ႈတႄႉၵေႃႈဝႃႈ ပဵၼ်မိူင်းတီႇမူဝ်ႇၶရေႇသီႇ ဝႃႈၼႆသေတႃႉၵေႃႈ ၸၢဝ်းၶိူဝ်းဢမ်ႇမီးသုၼ်ႇပူၵ်းပွင် ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇလီလီၶႃႈ။ ၵုမ်ႇပဵၼ်ၸဝ်ႈဢႃႇၼႃႇသိုၵ်း ဢမ်ႇၼၼ်ၵေႃႈ ၸဝ်ႈဢႃႇၼႃႇၽွင်းငမ်းဝၢၼ်ႈမိူင်း တဵၵ်းတဵင်ၸၢဝ်းၶိူဝ်း ႁၢမ်ႈႁႄႉသုၼ်ႇလႆႈၾိင်ႈငႄႈၾိင်ႈထုင်းၸၢဝ်းၶိူဝ်းမႃး ၵူႈသိုပ်ႇပၢၼ်ၼၼ်ႉၶႃႈၼႃႇၼႆ။ ဢမ်ႇလူဝ်ႇတူၺ်းၵႆၵႃႈ တူၺ်းဢဝ်ၶိုၼ်းၼႂ်းမိူင်းတႆးၶႃႈ တေလႆႈႁၼ်ၸၢဝ်းၶိူဝ်းၼႂ်းမိူင်းတႆး သုမ်းသုၼ်ႇလၢႆပိူင်ၼႆၶႃႈ။ ၶဝ်ၸိုဝ်ႈဝႃႈပဵၼ်မိူင်းတႆးယူႇသေတႃႉ ၸၢဝ်းၶိူဝ်းတႆးဢၼ်ဢမ်ႇမီးသုၼ်ႇႁဵၼ်းသွၼ်ဢဝ်ၽႃႇသႃႇလိၵ်ႈလၢႆးၸဝ်ႈၵဝ်ႇၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယူႇၼႂ်းမိူင်းတႆးလႄႈ ဢမ်ႇမီးသုၼ်ႇႁဵၼ်းလႆႈၵေႃႈ ပၢႆႈမႃး ပၢႆႈၽေးသိုၵ်းၽေးသိူဝ် မႃးႁွတ်ႈထိုင်မိူင်းထႆး တႃႇတေမီးသုၼ်ႇႁဵၼ်းလိၵ်ႈတူဝ်ၸဝ်ႈၵဝ်ႇၼၼ်ႉၵေႃႈ ဢမ်ႇငၢႆႈမိူၼ်ၵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၵေႃႈ ယွၼ်ႉဝႃႈဢမ်ႇမီးၶူးသွၼ်မေႃသွၼ်တဵမ်ထူၼ်ႈ ႁိုဝ် ဢမ်ႇၼၼ်ၵေႃႈ ၵၢၼ်ၵမ်ႉၸွႆႈၵေႃႈ ဢမ်ႇမီးၼမ်လႄႈ ပၢင်သွၼ်လိၵ်ႈတႆး ဢမ်ႇပဵၼ်ၸတ်းမႃးၶၢဝ်းတၢင်း 10 ပီပၢႆ။ ၼႂ်းပီ 2025 ၼႆႉတႄႉၵေႃႈ ယူႇတီႈၸုမ်းသင်ႇၶႃႇၸၢဝ်းၶိူဝ်းတႆး ၼႂ်းမိူင်းထႆး ႁႃတိုဝ်ႉတၢင်းသေ ပိုတ်ႇသွၼ်ပၼ်ၶိုၼ်းယူႇၼႆၼၼ်ႉၶႃႈ။ ပၢင်သွၼ်လိၵ်ႈတႆးၵဵင်းလၢဝ် ဢၼ်လႆႈၸတ်းႁဵတ်းၵႂႃႇပီၼႆႉ ၸႂ်ႉၶၢဝ်းတၢင်း 45 ဝၼ်းၼႆၶႃႈ။ တႄႇဢဝ်ဝၼ်းထီႉ 18 လိူၼ်ထူၼ်ႈ 5 2025 ၼၼ်ႉၼႆၶႃႈ ၸင်ႇၸတ်းပွႆးလူင်းပၢင်သွၼ်မႃးၼၼ်ႉၶႃႈၼေႃႈ တီႈဝတ်ႉသၢႆလႅင်းၶမ်း ဝၢၼ်ႈၼွင်ဢုၵ်း ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ သင်ႇၶႃႇၸဝ်ႈဢၼ်ႁူမ်ႈပွင်သွၼ်လိၵ်ႈတႆးၼႆၶႃႈ လၢတ်ႈဝႃႈ ပိူင်လူင်မၼ်းတႄႉၵေႃႈ ဢမ်ႇမီးၶူးသွၼ်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈ ဢဝ်တိုဝ်ႉတၢင်းဢၼ်လႆႈပွင်ပဵၼ်လႆႈၼၼ်ႉသေၼႆၶႃႈ ၶိုင်ပွင်ႁဵတ်းသၢင်ႈ တွၼ်ႈတႃႇတေသွၼ်ပၼ်လိၵ်ႈတႆးၶၢဝ်းမႆႈ လုၵ်ႈဢွၼ်ႇႁူင်းႁဵၼ်းၶဝ်ၼႆၼၼ်ႉၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ လိၵ်ႈႁဝ်းၵႂၢမ်းႁဝ်း ပေႃးႁဝ်းဢမ်ႇႁဵၼ်းဢမ်ႇသွၼ် ၽႂ်တေသွၼ် ၽႂ်တေႁဵၼ်း ပေႃးႁဝ်းဢမ်ႇလၢတ်ႈ ၽႂ်တေလၢတ်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ယႃႇပေပဵၼ်ၵူၼ်းလိုမ်းႁၢင်ႈလိုမ်းတူဝ် ယႃႇပေၶႂ်ႈပဵၼ်ၵူၼ်းယဵၼ်းၼႆၼၼ်ႉၶႃႈ။ ယွၼ်ႉၼၼ် ၶႂ်ႈယွၼ်းၽၢၵ်ႇဝႆႉပၼ်ပေႃႈမႄႈပီႈၼွင်ႉႁဝ်းၶဝ်ဝႃႈ မၢင်ၵေႃႉဝႃႈ မႃးမိူင်းထႆး 2-3 ပီယဝ်ႉ လၢတ်ႈၵႂၢမ်းတႆးဢမ်ႇပီႈယဝ်ႉၼႆ ၶႃႈဢမ်ႇယုမ်ႇၶႃႈ။ ယွၼ်ႉပိူဝ်ႈသင်လႃႇ ၵႂၢမ်းႁဝ်း လိၵ်ႈလၢႆးႁဝ်း ႁဝ်းတိုၼ်းလူဝ်ႇလႆႈမေႃ။ မၢင်ၵေႃႉဝႃႈ ၶႃႈဢမ်ႇမေႃလိၵ်ႈတႆး ၶႃႈၵေႃႈ ယုမ်ႇလႆႈယူႇ ၵွပ်ႈပိူဝ်ႈဝႃႈ ဝၢၼ်ႈႁဝ်းမိူင်းႁဝ်း လူၺ်ႈလွင်ႈတၢင်း လၢႆလွင်ႈလၢႆဢၼ် ၵူၺ်းၵႃႈဝႃႈ လိၵ်ႈၶေႃႈၵႂၢမ်းလၢတ်ႈၼႆႉတႄႉ ယုမ်ႇယမ်ဝႃႈ တေမေႃလၢတ်ႈၵၼ်ယူႇၼၼ်ႉၶႃႈၼႃႇၼႆ။ ယႃႇပေပဵၼ်ၵူၼ်းလိုမ်းတူဝ်ၼႆၼၼ်ႉၶႃႈ။ ယဝ်ႉၵေႃႈ ယႃႇပေႁဵတ်းႁႂ်ႈႁဝ်းၶႃႈၼၼ်ႉၼႆၶႃႈ လူင်လိုမ်း ယဝ်ႉၵေႃႈ တႃႇလုၵ်ႈတႃႇလၢၼ်ႁဝ်းၶႃႈ ဝၼ်းမိူဝ်းၼႃႈၼၼ်ႉ ထုၵ်ႇလီလႆႈသင်ႇသွၼ်ပွၼ်ပၼ် လိၵ်ႈႁဝ်းၵႂၢမ်းႁဝ်းၼႆၶႃႈ ၾိင်ႈငႄႈၾိင်ႈထုင်းႁဝ်းၶဝ် ပၼ်လုၵ်ႈပၼ်လၢၼ် သိုပ်ႇၸိူဝ်ႉၶိူဝ်းၵႂႃႇ ဢၼ်ပဵၼ်ၼေႃႇတႅၼ်းၶိူဝ်းၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ တူၺ်းထိုင် ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ ပေႃးဝႃႈၼၼ်ယဝ်ႉၼႆၶႃႈ ႁဝ်းၶႃႈမႃးထွမ်ႇတူၺ်း ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ် ၼိုင်ႈႁူဝ်ၵွၼ်ႇၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ၶႃႈၸႂ်ဢဝ်မႃးၽၢၵ်ႇတွၼ်ႈ တူၺ်းထိုင် ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၶႃႈၼႃႇ။ သိုပ်ႇငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ ၸွမ်းၶႃႈ ယိင်းမူဝ်ၶၢဝ်ၼူၼ်း တီႈၼႆႈၶႃႈၼေႃႈ။ ထွမ်ႇယဝ်ႉလႆႈၸႂ်ၼႆၶႃႈ ပဵၼ်ၸိူင်ႉႁိုဝ်မႃးၼႆၵေႃႈ ဢုပ်ႇဢူဝ်းတူင်ႉတၵ်ႉၸွမ်းၵၼ် ယဝ်ႉၵေႃႈ ယူႇတီႈလႂ်ထွမ်ႇယူႇၼႆၵေႃႈ မွၵ်ႇလၢတ်ႈထိုင်ၵၼ်လႆႈယူႇၶႃႈ ပီႈၼွင်ႉႁဝ်းၶဝ်ၶႃႈ။ ထွမ်ႇတူၺ်း ၽဵင်းၵႂၢမ်းၵုင်ႇမုၼ်လိၵ်ႈလၢႆးၶႃႈ။ ၵိူတ်ႇပဵၼ်ၵူၼ်းၶိူဝ်းၼိုင်ႈၼႆႉ ထုၵ်ႇသူၼ်ၸႂ်ၼပ်ႉလိုဝ်း လိၵ်ႈလၢႆးၶိူဝ်းၸဝ်ႈၵဝ်ႇ။ ၵုင်ႇမုၼ်လိၵ်ႈလၢႆးၼႆႉယဝ်ႉ သူႁဝ်းၸႂ်တိုဝ်ႉလူႇ။ ၸင်ႇဝႃႈတႆး ၼပ်ႉၸၢဝ်းတႆး လိၵ်ႈၵႂၢမ်းႁဝ်းမီးၵႃႈၶၼ်သုင်။ ၽႂ်ၽႂ်ၵေႃႈ လုၵ်ႉတီႈမိူင်း ဢမ်ႇမေႃဢမ်ႇႁူႉမႃး ၵုင်ႇမုၼ်လိၵ်ႈလၢႆးၶႃႈ ၼိုင်ႈၽဵင်းၵႂၢမ်း ၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၶႃႈ။ ႁပ်ႉထွမ်ႇ ပီႈၼွင်ႉၶဝ်ထွမ်ႇ လၢႆတီႈလၢႆတၢင်းၶႃႈဢေႃႈ။ တၢင်းရၼွင်းၶႃႈလူး၊ တၢင်းရယွင်းၶႃႈလူး၊ ၸွင်ႇၾူၼ်တူၵ်းႁႃႉၼႆၵေႃႈ တေၸၢင်ႈတူၵ်းလႆႈ ယဝ်ႉၵေႃႈ ၼမ်ႉပၢင်ႇလၢႆႇ တေၸၢင်ႈၶိုၼ်ႈသုင် လူဝ်ႇထွမ်ႇတူၺ်းၶၢဝ်ႇငၢဝ်းၵၼ် ဢိတ်းဢွၼ်ႇၼိုင်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပတ်းပိုၼ်ႉၵူႈတီႈ ယွၼ်ႉပိူဝ်ႈဝႃႈ မၼ်းၶဝ်ႈမႃးၼႂ်းၶၢဝ်းၾူၼ်ယဝ်ႉၼႆၶႃႈ။ တေၵႂႃႇတႃႇပႆတၢင်းတၢင်းလႂ်ၵေႃႈ ထွမ်ႇတူၺ်းၶၢဝ်ႇငၢဝ်းၵၼ် ႁႂ်ႈၶိုတ်းတၼ်းၵၼ် ၵူႈၵေႃႉၵူႈၵူၼ်းၶႃႈၼႃႈ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ်ၼႆႉၼႆၶႃႈ ႁဝ်းၶႃႈတေလႆႈႁၼ်ၶၢဝ်ႇ တၢင်းမိူင်းထႆးၼႆႉ ၼမ်ၼႃႇၼႆၶႃႈၼေႃႈ။ ၶၢဝ်ႇလၢႆလွင်ႈလၢႆဢၼ်ၶႃႈၼေႃႈ ဝႃႈ ၼၢႆးၶဝ်ၶဝ်ၼႆၶႃႈ သွင်ၵေႃႉပီႈၼွင်ႉသေၼႆၶႃႈ မီးဝႆႉဢွင်ႈတီႈ တီႈဝတ်ႉတီႈၵျွင်းႁေၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ငိုၼ်းလူႇတၢၼ်း တင်းၼမ်တင်းလၢႆ လႆဝဵၼ်းၵၼ်ၵႂႃႇ။ ၼႆႉၵေႃႈ ပဵၼ်လွင်ႈတီႈၸဝ်ႈၼႃႈတီႈပိူၼ်ႈ တိုၵ်ႉၵူတ်ႇၸႅတ်ႈၵူတ်ႇထတ်းတူၺ်းၼႆၶႃႈၼေႃႈ။ ၵမ်းမႃးသင်ႇၶႃႇၸဝ်ႈဢႃႈ ၵမ်းမႃးၼၢႆးၶဝ်ဢႃႈၼႆၶႃႈၼေႃႈ။ ၼႆႉၵေႃႈ ပေႃးဝႃႈႁဵတ်းဢမ်ႇထုၵ်ႇမႅၼ်ႈလွင်ႈတၢင်းမၼ်းၼႆ ပိူၼ်ႈၵေႃႈတေၵူတ်ႇၸႅတ်ႈၵူတ်ႇထတ်းတူၺ်းၼၼ်ႉၶႃႈၼႃႇ။ ၼႆယဝ်ႉၵေႃႈ ပေႃးၵမ်းၵမ်းႁဵတ်းၵၢၼ် ဝႃႈႁဵတ်းထွတ်ႈၽႃႈပႃႇ ၵထိၼ်ဝႃႈ ႁဵတ်းၼၼ်ႉႁဵတ်းၼၼ်ႉ တႃႇတေႁႃငိုၼ်းၵမ်ႉၸွႆႈ ႁဵတ်းၵွင်ႈ ႁဵတ်းၵျွင်း ႁဵတ်းသိမ်ဝႃႈ ဢမ်ႇယဝ်ႉတူဝ်ႈ ၸွမ်းၸိူင်ႉပိူၼ်ႈၵေႃႈတေဝႃႈ ငိုၼ်းၼႆႉႁၢႆၵႂႃႇတၢင်းလႂ် ပိူၼ်ႈၵေႃႈတေၶဝ်ႈၵူတ်ႇၸႅတ်ႈၵူတ်ႇထတ်းတူၺ်း ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ယွၼ်ႉပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ ႁဝ်းၶႃႈၵေႃႈ မၢင်ပွၵ်ႈပိူၼ်ႈထၢမ်ဝႃႈ ပီႈမူဝ်ၶဝ်ၼၼ်ႉ တေၵႂႃႇလူႇတီႈၵျွင်းလႂ်ၵႂႃႇၵႃႈလႂ်ၶႃႈလႃႇၼႆ မၢင်ၵေႃႉ ဝၢၼ်ႈႁဝ်းမိူင်းႁဝ်း ပိူၼ်ႈၼမ်ၶေႉၶႅင်ႇၵၼ်လူႇၸႂ်ႈၶႃႈ။ ၶေႉၶႅင်ႇၵၼ်လူႇ ဢၼ်ဝႃႈၼၼ်ႉၵေႃႈ ၵမ်ႈၵဝ်လူႇ 100 သႅၼ် မၼ်းလူႇ 100 သႅၼ်ၵေႃႈလူႇ 200 သႅၼ် မၼ်းတေဢမ်ႇၸႂ်ႈတၢင်းလူႇယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းလူႇၼႆႉ ဢမ်ႇတေလႆႈလူႇလူၺ်ႈလွင်ႈတၢင်းဢမ်ႇၶီႇၼႄႉႁႄႉတႃၽႂ် လူႇလူၺ်ႈလွင်ႈတၢင်းၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶႃႈ။ ဢမ်ႇမီးၵေႃႈ ယုၵ်ႉမိုဝ်း 10 ၼိဝ်ႉသေ လူႇတၢၼ်းၵေႃႈ မၼ်းၵေႃႈလႆႈယူႇၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈၼၼ်လႄႈ တေႁဵတ်းသင်ၵေႃႈ ႁဝ်းၶႃႈၵေႃႈ ထုၵ်ႇလီလႆႈတူၺ်းၼၼ်ႉၶႃႈ ငဝ်ႈႁၢၵ်ႈပိုၼ်ႉမၼ်းမႃးၼႆၶႃႈ။ ယဝ်ႉၵေႃႈ တေႁဵတ်းၸိူင်ႉႁိုဝ်လီၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ် ပုတ်ႉထၽႃႇသႃႇႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈယုၵ်ႉၵုင်ႇယေႃးမုၼ်ၼႆၶႃႈ သင်ႇၶႃႇၸဝ်ႈႁဝ်းၶဝ်ၼၼ်ႉၼႆ သင်ႇၶႃႇၸဝ်ႈၵေႃႈ တေလႆႈပဵၼ်တူဝ်ယၢင်ႇတီႈလီ သင်ႇၶႃႇၸဝ်ႈႁဝ်းၶဝ်ၼၼ်ႉၼႆၵေႃႈ တေလႆႈၶိုင်ပွင်ႁဵတ်းသၢင်ႈၵၢၼ်လီၼၼ်ႉၶႃႈၼႃႇၼႆ သတ်ႉထႃႇ တၵႃႇသတ်ႉထႃႇၶဝ်ၼၼ်ႉၼႆၵေႃႈ တေလႆႈၶိုင်ပွင်ႁဵတ်းသၢင်ႈၸွမ်း ယဝ်ႉၵေႃႈ တေလႆႈယူႇၸွမ်းၵၼ်ၵႂႃႇလႆႈ ပီယၢဝ်းၶၢဝ်းႁိုင်ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆၼၼ်ႉၶႃႈ ပီႈၼွင်ႉၶဝ် မိူဝ်ႈၵႆႈၵေႃႈ လၢတ်ႈၶၢဝ်ႇၵႂႃႇ လၢႆလွင်ႈလၢႆဢၼ်ၶႃႈၼေႃႈ။ ႁဝ်းမႃးတူၺ်းထႅင်ႈ လွင်ႈတၢင်းပဵၼ်ၶူဝ်ႇဝိတ်ႉၼႆႉၼႆၶႃႈ ပီႈၼွင်ႉၶဝ် တၢင်းပဵၼ်ၶူဝ်ႇဝိတ်ႉၼႆႉ တေႃႈလဵဝ်ၼႆႉ ၽႄႈလၢမ်းၵၼ်ၶိုၼ်ႈမႃးၼမ် တင်းၵုင်းထဵပ်ႈမႁႃႇၼၶွၼ်းၵေႃႈ မီးၵူၼ်းပဵၼ်တၢင်းပဵၼ် ၼႆႉ ယၢပ်ႇၶၢၼ်ၸႂ်ၼႆႉ ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ တၢင်းပဵၼ်ၶူဝ်ႇဝိတ်ႉၼႆႉ ပေႃးဝႃႈပဵၼ်ဢမ်ႇႁၢႆႉႁႅင်းၼၼ်ႉၼႆၸိုင် ယၢမ်းၽွင်းတေႃႈလဵဝ် ပိူၼ်ႈၵေႃႈ လူဝ်ႇလႆႈၵႂႃႇႁႃမေႃတၢင်းဢွၼ်ႇလၢႆး ၽၢၼ်ႇတၢင်း သၢမ်ဢႅပ်ႉၾရီးၼႆၶႃႈ သၢမ်ဢႅပ်ႉပလီႇၶေးသျိၼ်းၼႆၶႃႈ။ မၼ်းၵေႃႈတေမီး ဢမ်ႇလူဝ်ႇလႆႈၵႂႃႇႁပ်ႉယႃ ၵူႈၵေႃႉၵေႃႈလႆႈၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ မၼ်းၵေႃႈတေမီး ႁႃမေႃဢွၼ်ႇလၢႆးၼၼ်ႉၶႃႈၼႃႇၼေႃႈ ၵေႃႈတေမီးလၢႆတၢင်းမိူၼ်ၵၼ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢမ်ႇဝႃႈတေပဵၼ်ၽၢႆႇတၢင်းဢႅပ်ႉပလီႇၶေးသျိၼ်း ပဝ်ႇတင်ႇၼႆၼၼ်ႉၶႃႈ မေႃၼၼ်ႉၶႃႈၼႃႇ ဢႅပ်ႉၽၢႆႇမေႃယႃၶဝ် ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉမၼ်းတေမီး သႃႇလူႇပိူဝ်ႇ MD ၼႆၼၼ်ႉၶႃႈ ဢႅပ်ႉပလီႇၶေးသျိၼ်းၼႆၶႃႈၼႃႇ သႃႇလူႇပိူဝ်ႇ MD ၼႆၶႃႈ။ မၼ်းၵေႃႈတေမီး သုၵ်ႉသပၢႆး ၶလီႇၼိၵ်ႉ ဝေႇသၵမ်ႇ ၼႆၶႃႈ။ ယဝ်ႉၵေႃႈ ဢႅပ်ႉပလီႇၶေးသျိၼ်း ၶလီႇၼိၵ်ႉ ၼႆၶႃႈ ၵေႃႈတေမီး ၶလီႇၼိၵ်ႉႁႅလ်ႉ ၶလီႇၼိၵ်ႉ ဝေႇသၵမ်ႇ မိူၼ်ၵၼ်။ ယဝ်ႉၵေႃႈ မေႃလီ ၼႆၶႃႈ။ တင်းသၢမ်ဢႅပ်ႉပလီႇၶေးသျိၼ်းၼႆႉၼႆၶႃႈ ၵူတ်ႇၸတ်းပၢႆးယူႇလီလူၺ်ႈ ဢမ်ႇသဵင်ႈၵႃႈမၼ်း ပိူၼ်ႈၵေႃႈတေမွၵ်ႇလၢတ်ႈပၼ်ပီႈၼွင်ႉၶဝ် လွၵ်းလၢႆးယူတ်းယႃမၼ်း ၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈၼိုင်ႈ လွၵ်းၼိုင်ႈဢၼ်ၼႆၼၼ်ႉၶႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ထႅင်ႈဢၼ်ၼိုင်ႈၼႆၶႃႈ ႁႂ်ႈၾၢင်ႉၵၼ်ဝႆႉၶႃႈၼႃႇ။ ၵူႈၸႄႈဝဵင်း ၵူႈတီႈ ၸင်းၸႄႈတွၼ်ႈၵဵင်းမႂ်ႇၼႆႉ မီးၽိုၼ်လိၵ်ႈမႃးၶိုၵ်ႉၶၵ်ႉၼၼ်ႉၶႃႈၼေႃႈ။ ႁႂ်ႈၾၢင်ႉၵၼ်ဝႆႉၼႆၶႃႈ။ ၼမ်ႉထူမ်ႈၼမ်ႉၼွင်းၾူၼ် တေတူၵ်းၼမ် 23 ထိုင် 27 ၶႃႈ။ ၽၢၵ်ႇၾၢင်ႉဝႆႉပၼ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈ။ မီးထႅင်ႈဢၼ်ၼိုင်ႈၼႆၶႃႈ ၶဝ်ႈပၢင်ပွႆးၾရီးၼႆၶႃႈ 3 ဝၼ်းတဵမ်တဵမ်ၼႆၶႃႈ။ မီးလွင်ႈတၢင်းပျေႃႇမူၼ်ႈသိူဝ်းၸႂ် ယဝ်ႉၵေႃႈ ထွမ်ႇငိၼ်းသဵင်ၽဵင်းၵႂၢမ်းၼႆၶႃႈ။ ၼႂ်းပၢင်ပွႆးၽဵင်းၵႂၢမ်း ၶျဵင်းမႆႇ မိဝ်းသိၵ်ႉ ၵျွၼ်ႇၼီႇ 6 ၼႆၶႃႈ ႁဝ်းတေမီးလွင်ႈၽဵင်းၵႂၢမ်း မီးလွင်ႈၵၢတ်ႇၵၢၼ်ၶႃႉၶၢႆ မီးၵၢတ်ႇသဵၼ်ႈတၢင်း တၢင်းၵိၼ်တၢင်းယမ်ႉၼႆၶႃႈ တၢင်းပျေႃႇမူၼ်ႈၼႆၶႃႈ။ ၵေႃႈတေမီး ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇ တၢင်းမိူင်းၸိုင်ႈထႆး မႃးၼမ်ၼႅၼ်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ ၼမ်တႄႉၼမ်ဝႃႈၼႆၶႃႈ။ ၵေႃႈတေမီး The Choice ၶႃႈ ၼႆဝႃႈ ဢိင်း ဝေႃးရိင်းတၼ်ႇ ၶဝ်ၶႃႈ ၸႄႇရီႇ ပိူတ်ႉ ၶဝ်ၼႆၶႃႈၼေႃႈ ၼူၼ်းထၼူၼ်း ၶဝ်ၼႆၶႃႈ ပူဝ်ႇၵီႇ လၢႆႇဢွၼ်ႇ ပေႇပႃႇပလႅၼ်ႉ ၼႆၶႃႈ မီးၼမ်ၼႅၼ်ႈၶႃႈ ပီႈၼွင်ႉႁဝ်းၶဝ် The Perk The Slow Smile Show ၼႆၼၼ်ႉၶႃႈ တဵမ်တီႈၼႆၶႃႈ။ တွၼ်ႈတႃႇ ယဝ်ႉၵေႃႈ တေမီးသႅင်ႇတၢင်းၶၢႆ ၸိုဝ်ႈသဵင်လင်ၼႆၶႃႈ ဢၼ်တီႈတၢင်းၶၢႆ ဢၼ်ၸိုဝ်ႈသဵင်လင်ၼၼ်ႉၶႃႈၼႃႇၼေႃႈ ယဝ်ႉၵေႃႈ တၢင်းၵိၼ်တၢင်းယမ်ႉၼႆၼၼ်ႉၶႃႈ မႃးၼမ်ၼႅၼ်ႈၼႆၶႃႈ။ တႄႇဢဝ်ဝၼ်းထီႉ 23 မိူဝ်ႈၼႆႉ 23 24 25 လိူၼ်ထူၼ်ႈ 5 ဢွင်ႈတီႈ တီႈလႂ်ၶႃႈလႃႇ ဢွင်ႈတီႈ တီႈသုၼ်ရႃႇၸၵၢၼ် ၸႄႈတွၼ်ႈၵဵင်းမႂ်ႇ သူၼ် อบจ. ၵဵင်းမႂ်ႇ ဢမ်ႇၼၼ်ၵေႃႈ တၢင်း ဢဝ်ပိူၼ်ႈႁဵတ်းပၢင်ပွႆးလုတူႇၼၢဝ် ၵူႈပီပီ တၢင်းၸႄႈတွၼ်ႈၵဵင်းမႂ်ႇၼၼ်ႉၼႆၶႃႈ။ မီးယူႇ 3 ဝၼ်းၸွမ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းထႅင်ႈဢၼ်ၼိုင်ႈ ဢဝ်မႃးၽၢၵ်ႇတွၼ်ႈ တိုၵ်ႉထိုင်ပီႈၼွင်ႉၶဝ် သင်ၸိူဝ်ႉဝႃႈ မီးၶၢဝ်းယၢမ်းတူဝ်တၼ်း ၵူၺ်းၵႃႈ ၾူၼ်ၼႆႉတူၵ်းၼႆႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ လူဝ်ႇလႆႈဢဝ်သိူဝ်ႈၽႃႈယၢင်ဝႃႈ ၸွင်ႇဝႃႈ ၸဵမ်ၸိူဝ်းၼႆႉထႅင်ႈ လူးၵွၼ်ႇၼႆၶႃႈၼေႃႈ ပီႈပီႈၼွင်ႉၼွင်ႉၶဝ်ၶႃႈ။ ၵေႃႈၽၢၵ်ႇထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ။ မိူဝ်ႈဝႃးၼႆႉ မီးၵူၼ်းထၢမ်ၵၼ်ၶဝ်ႈမႃးၼႆၶႃႈ၊ မီးၵူၼ်းထၢမ်ၵၼ်ၶဝ်ႈမႃးဝႃႈ ႁဵတ်းသင်လႄႈ လႅင်းၾူၼ်းၶႃႈၼႆႉ မၼ်းလီၶႃႈလႃႇၼႆၶႃႈ။ ၶႃႈၸႂ်ႉ True Move ဢေႃႈ ၼႆၵေႃႈ ပဵၼ်လွင်ႈလူႉသုမ်းၵႂႃႇ တင်းၼမ်တင်းလၢႆ တွၼ်ႈတႃႇၶွမ်ႇပၼီႇတၢင်း True ၶဝ်ၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်လွင်ႈ မီးလွင်ႈမူၼ်ႉမႄး လွင်ႈယုင်ႈၼႅင်ႈၶွင်ၶဝ်ၼၼ်ႉသေ ႁဵတ်းႁႂ်ႈဢမ်ႇၸႂ်ႉလႆႈမၢင်ပိုၼ်ႉတီႈ ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉၵေႃႈ မၼ်းၵေႃႈပဵၼ်လွင်ႈတုမ်ႉတိူဝ်ႉ တွၼ်ႈတႃႇၵၢၼ်ငၢၼ်း လၢႆၵေႃႉလၢႆၵူၼ်းမိူၼ်ၵၼ် ယဝ်ႉၵေႃႈ လူႉသုမ်းၵႂႃႇၼမ်မိူၼ်ၵၼ်ၼႆၼၼ်ႉၶႃႈ။ ၸိူင်ႉႁိုဝ်ၵေႃႈလီၶႃႈ လွင်ႈတၢင်းၵူႈဢၼ်ၼၼ်ႉ ၽႂ်ၵေႃႈဢမ်ႇၶႂ်ႈၵိူတ်ႇၶိုၼ်ႈမႃးလႆႈၼႆၶႃႈ။ ဢမ်ႇဝႃႈတေပဵၼ်ဢီသင်ၵေႃႈယဝ်ႉ ၵူၺ်းၵႃႈဝႃႈ သၼ်ယၢၼ်း True ဢမ်ႇလႆႈယၢပ်ႇၸႂ်ၼႃႇၶႃႈ ပီႈမူ လၵ်းမၼ်းလူမ်ႉ ဢၼ်ဝၢင်းၶႃႈယူႇၼေႃႈ ပီႈမူ။ ဢေႃႈ ၼႆယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ယၢမ်းၽွင်းတေလႆႈပႆလႆႈၵွၼ်ႇၶႃႈ။ လီၶႃႈၼႃႇ တီႈယိင်းမူၶဝ်ၼၼ်ႉ ဢမ်ႇလႆႈၸႂ်ႉ True။ ၸိူင်ႉႁိုဝ်ၵေႃႈလီၶႃႈ။ မိူဝ်ႈဝႃးၼႆႉ မီးပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း တင်းမိူင်းၸိုင်ႈထႆး ၵႂႃႇတီႈၶဝ်ႈတႃႇတီႈၶွမ်ႇပၼီႇ True တင်းၼမ်တင်းလၢႆ လႆႈၵႂႃႇပဵၼ်ၶၢႆႉမၼ်း ၵႂႃႇယူႇထႅင်ႈတၢင်ႇဢၼ် ၸဵမ်ၸိူဝ်းၼႆႉၵေႃႈ မီးၼမ်ၶႃႈ။ မီးလွင်ႈလူႉသုမ်းၼမ်ၶႃႈၼႃႇ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢီႈသင်ၵေႃႈယဝ်ႉၶႃႈ ၼႃႈၵၢၼ်ဢီႈသင်သေဢမ်ႇဝႃႈၼႆၶႃႈ ၵၢပ်ႈပၢၼ်တေႃႈလဵဝ်ၼႆႉ လူဝ်ႇလႆႈမီးဢိၼ်ႇထိူဝ်ႇၼႅတ်ႉ လူဝ်ႇလႆႈမီးမိုဝ်းထိုဝ် လူဝ်ႇလႆႈမီးၾူၼ်း ဢၼ်တီႈတေၸႂ်ႉၵၢၼ်လႆႈငၢႆႈလူမ်ၸႂ်ၼၼ်ႉၶႃႈၼႃႇၼေႃႈ။ ၵေႃႈဢဝ်မႃးၽၢၵ်ႇဝႆႉပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ။ လိုဝ်ႈႁိုဝ်လိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းဢၼ်ယွၼ်းၵၼ်ၶဝ်ႈမႃး ၵႅၼ်ႇၵိုမ်းဝႆႉၼႃႈၼွင်ႉ။ ႁႂ်ႈလၢတ်ႈပၼ်ဢိတ်းၼိုင်ႈ တွၼ်ႈတႃႇၵေႃႉဢၼ်တေဢဝ်ပေႃႈမႄႈၶဝ်ႈမႃးမႂ်ႇမႂ်ႇၼၼ်ႉၼႆၶႃႈၼေႃႈ။ ပိူၼ်ႈဢမ်ႇႁဵတ်းပၼ်ဝတ်းဝႂ်ၵူၼ်းထဝ်ႈ မၼ်းဢမ်ႇမီးလွင်ႈတႄႉမၼ်း ဢၼ်တီႈ ตม. ႁဵတ်းပၼ်ၼႆၼၼ်ႉၶႃႈ ဢမ်ႇၸႂ်ႈၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ตม. ဢမ်ႇမီးသုၼ်ႇတွၼ်ႈတႃႇတေႁဵတ်းပၼ်ဝႂ်ၵူၼ်းထဝ်ႈ ႁႅင်းၵၢၼ်လႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈသင်လႃႇ ตม. ၼႆႉ ပဵၼ်တေပဵၼ်ၵူတ်ႇၸႅတ်ႈၵူၼ်းၶဝ်ႈမိူင်းၼၼ်ႉၵူၺ်းၼႆၼၼ်ႉၶႃႈ။ ပီႈၼွင်ႉၶဝ်ၵေႃႈ ထွမ်ႇႁူဝ်ဝႆႉႁူ ယဝ်ႉၵေႃႈ ယႃႇပေယုမ်ႇပိူၼ်ႈငၢႆႈၼႆၶႃႈ။ သုမ်းငိုၼ်းပၼ်ပိူၼ်ႈ ၼိုင်ႈၵေႃႉ 4-5 ႁဵင် 7-8 ႁဵင်ၵေႃႈ 10 ၵေႃႉ 20 ၵေႃႉ 100 ၵေႃႉ ၶဝ်တေလႆႈမွၵ်ႈၵႃႈႁိုဝ်။ ယဝ်ႉၵေႃႈ မၼ်းပဵၼ်ၽိတ်းပၵ်းပိူင်မၢႆမီႈ ပိူၼ်ႈၼႆႉ ၺႃးတူတ်ႈတၢမ်ႇမၢႆငိုၼ်း ယဝ်ႉၵေႃႈ တူၵ်းၶွၵ်ႈထႅင်ႈ ၸိူင်ႉၼင်ႇၼႆၶႃႈၼေႃႈ။ ယွၼ်းၽၢၵ်ႇၾၢင်ႉဝႆႉပၼ်ၵူႈၵေႃႉၶႃႈ။ ယဝ်ႉၵေႃႈ ႁႂ်ႈမေႃယူႇမေႃၵိၼ်ၵၼ်ၶႃႈ။ ယၢမ်းၽွင်းတေႃႈလဵဝ် ဢမ်ႇဝႃႈတေပဵၼ်ၵူၼ်းၵၢၼ်ၵႃႉၶၢႆဢွၼ်ႇလၢႆး ၵႃႉၶၢႆ ပဵၼ်ၼၢႆးၼႃႈတီႈလိၼ် ပဵၼ်လၢႆလွင်ႈလၢႆဢၼ် တေႃႈလဵဝ်ၼႆႉၼႆၶႃႈ။ ၸဝ်ႈ လၢႆလၢႆၾၢႆႇ ၽၢႆႇလွင်ႈမၼ်ႈၵိုမ်း ၼႂ်းၸိုင်ႈမိူင်းပိူၼ်ႈၼႆႉၵေႃႈ ၶဝ်ႈၵူတ်ႇၸႅတ်ႈၵူတ်ႇထတ်း လူၺ်ႈလွင်ႈတၢင်းဢမ်ႇလၢတ်ႈလူင်ႈၼႃႈၼၼ်ႉၶႃႈၼႃႇ။ ၼႆယဝ်ႉၵေႃႈ မီးပပ်ႉၽၢတ်ႉသပွတ်ႉမႃးယူႇတၢင်းမိူင်းၸိုင်ႈထႆး ၵူၺ်းၵႃႈ ဢမ်ႇပဵၼ်လုၵ်ႈၸၢင်ႈပိူၼ်ႈ ႁဵတ်းၶၢၼ်ၵႃႉၵၢၼ်ၶၢႆ ၸမ်ၸႂ် ပိူၼ်ႈတူၺ်းၸွမ်းလွၵ်းလၢႆးႁဝ်းၶႃႈ ၵူႈသၢမ်သႅၼ်းပိူင်ၶႃႈ။ ႁဝ်းယူႇတီႈလႅင်းၵႃႈႁိုဝ်ၼႆ တီႈယူႇႁဝ်းၶႃႈၵေႃႈ ၵႅပ်ႈၵႃႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် ၶႂ်ႈၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉၶဝ် ၸိူင်ႉၼင်ႇၼႆၸွမ်းၶႃႈၼေႃႈ ပီႈၼွင်ႉၶဝ်ၶႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းၵၼ်ထႅင်ႈလူးၵွၼ်ႇၼႆၶႃႈၼေႃႈ။ ႁႅင်းၾူင်းယိင်းမူႇၶၢဝ်ၼူၼ်းၵေႃႈ တေမူတ်းယဝ်ႉၼႆၶႃႈ။ တိုတ်ႉၼွင်ႇၸၼ်ႁွႆႈၼႆႉၵေႃႈ ၶႂ်ႈၶၢၼ်ၸႂ်ၼႆႉၼေႃႈ ၼႆၶႃႈၼေႃႈ။ ႁႅင်းၾူင်းၵေႃႈ တေမူတ်းထႅင်ႈ မၢင်ၵေႃႉႁွင်ႉဝႃႈ ဢိၼ်ႇထႃႇၼႅတ်ႉၵေႃႈ သမ်ႉပၢႆဢမ်ႇလႆႈထႅင်ႈ ၸိူင်ႉၼင်ႇၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈလီၶႃႈ တေၶတ်းၸႂ်ႁႂ်ႈယူႇၸွမ်း ၸၼ်ၶၢဝ်းယၢမ်းမၼ်း တေႃႇပေႃးထိုင်ၶၢဝ်းယၢမ်းႁဝ်းၶႃႈ ပေႃးမူတ်းပေႃးသဵင်ႈၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ပေႃးႁၢႆလၢႆၵႂႃႇ ယႃႇပေၽုမ်ႈဝႃႈႁင်းၵၼ်ၶႃႈၼႃႇ။ ႁႅင်းၾူင်းမၼ်းယူႇဢမ်ႇလႆႈႁိုင်ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈ ထွမ်ႇပဵၼ်ဢူၺ်းၵေႃႉ ၸွမ်းၵၼ်ၼႂ်းတွၼ်ႈၵၢၼ်ၼေႃႈၶႃႈ။ ၼႆႉ ၶၢဝ်းယၢမ်းၵေႃႈ ၸမ်မူတ်းတီႈၼႆႈၼႆၶႃႈ။ လႅင်းၾူင်းၵေႃႈ တေမူတ်းၼႆ ႁႅင်းၵူၼ်းတေပႆႇမူတ်း တိုၵ်ႉလႆႈၶႂ်ႈယူႇပဵၼ်ဢူၺ်းၵေႃႉ ဢူၺ်းသေ ပီႈၼွင်ႉႁဝ်းၶဝ်ယူႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵေႃႈယႃႇလိုမ်းၶႃႈ ဝူင်ႈဝၢင်းၼႆႉ ၶဝ်ႈမႃးၼႂ်းၶၢဝ်းၾူၼ် ၵူႈတီႈၵူႈတၢင်း ၾူၼ်တေတူၵ်းမႃးၼမ် ၸၢင်ႈထူမ်ႈၸၢင်ႈၼွင်းလႆႈ ပၢႆးယူႇလီ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၶႆႈလိူတ်ႈဢွၵ်ႇ တၢင်းပဵၼ်ၶူဝ်ႇဝိတ်ႉၶႃႈၼေႃႈ။ ၵေႃႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ တၢင်းပဵၼ်ၼႂ်းၶၢဝ်းၾူၼ်ၵေႃႈ တေမီးတႃၸဵပ်းတႃလႅင် တၢင်းပဵၼ်တွင်ႉၵႂႃႇတွင်ႉႁႄ တၢင်းပဵၼ်တႃ တၢင်းပဵၼ်မိုဝ်းတိၼ်သူပ်းၼႆၶႃႈ တၢင်းပဵၼ်ၶူဝ်ႇဝိတ်ႉ တၢင်းပဵၼ်ၶႆႈဝတ်းယႂ်ႇ လုၵ်ႉတီႈယုင်းမႃး ၶႆႈလိူတ်ႈဢွၵ်ႇ ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ လၢႆလွင်ႈလၢႆဢၼ်ၶႃႈ ပီႈၼွင်ႉႁဝ်းၶဝ် ၾၢၵ်ႇဝႆႉပၼ်ပီႈၼွင်ႉၶဝ် တင်းမူတ်းတင်းသဵင်ႈ ႁႂ်ႈလူလွမ်တူၺ်းထိုင်ၵၼ်။ ယဝ်ႉၵေႃႈ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝၢၼ်ႈႁဝ်းမိူင်းႁဝ်းၼႆၶႃႈ ယၢမ်းၽွင်းတေႃႈလဵဝ်ၵေႃႈ ၽေးၸၵ်းၵႃႈၽေးၵေႃႈ မီးလမ်ႇလိူင်ႇၼႅၼ်ႈ လူလႆႈၾၢင်ႉၵၼ်ဝႆႉၼႆၶႃႈ။ ဢမ်ႇဝႃႈတေပဵၼ်ၽေးသၽႃႇဝ ၽေးၾႆးမႆႈ ၽေးၽိုၼ်း ၽေးၾႆး ၽေးၵူႈသမ်ႇသႅၼ်းပိူင်ၼၼ်ႉၶႃႈယဝ်ႉၼေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈ ၶတ်းၸႂ် ၵူႈၵေႃႉၵူႈၵူၼ်း ၼင်ႇႁိုဝ်ပေႃးတေလွတ်ႈၽေးၵၼ်ၼႆႉၵေႃႈ မေႃယူႇမေႃၵိၼ်ၵႂႃႇ ၼင်ႇၵၢင်ၸႂ်ပီႈၼွင်ႉၶဝ် ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁႂ်ႈတဵမ်ထူၼ်ႈၵၼ်ၶႃႈ။ ၽၢတ်ႇယၢၼ်မိူဝ်းတၢင်း ၽဵင်းၵႂၢမ်းၵၢင်ၸႂ်ၵေႃႈ လုၵ်ႉၽိုၼ်ႉၶႃႈၼႃႈ။ မိူဝ်ႈၸၢႆးဢမ်ႇမီးၸမ် ဢၼ်ယွၼ်းမႃး ဢမ်ႇတၼ်းၶိုတ်းယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းမူတ်းသဵင်ႈၶႃႈၼႃႈ ပီႈၼွင်ႉၶဝ်ၶႃႈ။ သိုပ်ႇထွမ်ႇတူၺ်း ၽဵင်းၵႂၢမ်းႁူဝ်ၼႆႉသေ ၽၢတ်ႇယၢၼ်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈၼႃႈ။ ပၢႆႁႃဢမ်ႇႁၼ်ထႅင်ႈ လုၵ်ႉၵွၼ်ႇၼႆႉ တေႁိုဝ်ၼႆႉ။ ဢၼ်ပဵၼ်ၵူၼ်းၸၢႆး မီးၶႃႈ မီးၼၢင်းၼွင်ႉၼူၼ်း ထွမ်ႇၼၢင်းၼွင်ႉၼူၼ်းၶႃႈၼေႃႈ။ ၽၢတ်ႇယၢၼ်မိူဝ်းယဝ်ႉၶႃႈ မႂ်ႇသုင်ၶႃႈ။ ႁႃလႄႈၽူၼ်လူင်ဢိူၺ်း လူမ်းလႅင်လူင်ထူဝ်းပဝ်ႇသႂ်ႇ မၢၵ်ႇလုၵ်ႈႁဵပ်းလူင်းမႃး ၽတ်းမႅၼ်ႈယူႇၵေႃႈ ၶိင်ႇမိူဝ်ႈၽိူဝ်ႇၶဵဝ်ပိဝ် ယၢမ်းၼူၵ်ႉၶဝ်ၶွၼ်ႇသၼ်ႇပိၵ်ႇ ဝၢႆႇပွၵ်ႈၶိုၼ်းမႃးၸူး ယူႇႁူမ်ႈႁၢင်ႈၶဝ် ဢမ်ႇလႆႈလိူဝ်သဝ်းလႃးလႃး လတ်းမႃးလၢႆၶၢဝ်းလၢႆပၢၼ် ယၢမ်းၽွတ်ႈယွၼ်ႉ ၼိူဝ်ၼင်ဢွၼ်ႇၵတ်းလၢင် ၼႆၵေႃႈမႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ မွၵ်ႇၶီႈၶၢဝ်လိူင်လႅင် ၼႂ်းၵႄႈမွႆႈၼၢႆးၽိူၵ်ႇၽိူၵ်ႇ ၶိင်ႇမိူဝ်ႈၶၢဝ်ၵတ်းႁႅင်ႈ ၵတ်းႁွတ်ႈထိုင်ၸႂ် မွၵ်ႇၵုမ်ႇဢုၺ်ဢွႆတၼ် ၼၢႆးယွႆႈပိဝ်လူင်းသုမ်ႇသႂ် ၶိင်ႇပိူၼ်ႈသိူဝ်းၼွၼ်းလပ်း ဢမ်ႇလႆႈလပ်းၾၼ် ဢမ်ႇၸၢင်ႈဢမ်ႇၶၢင်ႈၸူးၾႆး ၵတ်းပေႃးလၢင်ႉၸဵပ်းထိုင်ၸႂ် မိူင်းမိုတ်ႈမေႃး ၽႃႈၶဵဝ်ဢမ်ႇတွၼ်ႈလႆႈႁၼ် ၼႆၵေႃႈမႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ ၵႄႇယွတ်ႈၽိူဝ်ႇတွင်ႈပိဝ် ၽူၺ်မႆႈမႂ်ႇမုၼ်း ၼုမ်ႇမႂ်ႇ ၼုမ်ႇထဝ်ႈၸၢႆးယိင်းသိူဝ်း သွၼ်းၼမ်ယဵၼ်ၸႂ် လႅတ်ႇမႆႈၶႅင်ၶႅင်လူင် ၵႄႇၼမ်လႆပေႃးထတ်းၵႂႃႇ ႁိုဝ်လႆႈၸိုမ်းယၢမ်းမႃး တိပ်ႇမႆႈဢူၵ်းၸႂ် ထွမ်ႇသဵင်တွင်ႉလေႃးမဝ်ပၼ် ငိၼ်းၶေႃၶူမ်ငိၼ်းၽၢၼ်ၸႂ် လတ်းယုင်ႈၶိူဝ်းၼမ်ႉလၢႆဢွၼ်ႇပေႃးတုင်း ၼႆၵေႃႈမႂ်းလိုမ်းဝူၼ်ႉ ဢမ်ႇႁူႉၸွမ်းႁဝ်းမႃး ဢေႃႈ ဝႆႉသေၵွၼ်ႇလႃႈ။ ယုမ်ႇလႄႈၵၢင်ၸႂ်ဢၼ် ႁဝ်းတုၵ်ႉၶၢၼ်ႁဝ်းၶၢမ်ႇယၢပ်ႇ တႃႇပုၼ်ႈၸိူဝ်းႁဝ်းႁႃ ၸဵဝ်းလွတ်ႈပၢၼ်ၶႃႈ ဢမ်ႇၶႂ်ႈတေပဵၼ်ပၢင် သုမ်းသိုၵ်းသေသဝ်းသီႇသီႇ တႃႇပိူၼ်ႈတူၺ်းၶိူဝ်းႁဝ်း ဢမ်ႇၵူမ်ႈၼွမ်းၽႂ် တႃႇပုၼ်ႈပၢင် ၸွမ်းႁူး ဢေႃႈ ႁၢၼ်ၸႂ်ယူႇဢိူဝ်ႈ။ รับฟังข่าวต้นชั่วโมง 11 นาฬิกากับอานนท์ นันตะสุคนครับ รองนายกรัฐมนตรีและรัฐมนตรีว่าการกระทรวงดิจิทัลเพื่อเศรษฐกิจและสังคม หารือ